မႃး လုၵ်ႈမႃး မႃးၼႆႉ မႃး ဢၼ်ၼႆႉ ၼႃႈရၵ်ႉၼၼ်ႉ။ ၸွင်ႇဝႃႈ ၼွင်ႉဢၼ်ပီႈဢၢႆႈ တွၼ်ႈတႃႇပႃႈၽႃႇတီႈတႄႉ လူတ်ႉၵၢၼ်ႁႃႉ မႃးပဝ်ႇ မဝ်ႇမီးတီႈလႂ်ဝႃႈ ၼွင်ႉဢိူၺ်း ၵေႃႈယၢင်ႇသေႁိူၼ်းၼႃႇလႃႈ ယၢင်ႇသေႁိူၼ်းမႃးၼႆႉၼေႃႈ ပီႈ ၸင်ႇမီးၵေႃႉႁၵ်ႉၵေႃႉပႅင်း ၼွင်ႉပီႈဢၢႆႈ ၶမ်းၼႆႉ ၵၼ်ၼႆႉ ၶႅၼ်းမႃးတီႈႁဝ်းၵႂႃႇ ဝႃႈၼၼ်ၼႃႇ ႁဝ်းၵေႃႈမီးလွင်ႈၵၢၼ် ၶႂ်ႈယွၼ်းၸၵ်းၸၢမ်း သူၼွင်ႉၶမ်း ၼႃႇၼႃႇ ၶမ်းၼႃႇၵေႃႈ ပဵၼ်မီးႁိူၼ်းၼႃႈၵူၼ်းယႂ်ႇ ၶုၼ်ၵၼ်လႄႈ မိူင်းၶုၼ်ၵၼ် မႂ်ႇၶႅဝ်မႃး ၶမ်းၼႃႇ ၶႅဝ်ဢႃႈ။ ၸိူဝ်းဢႃႇယုပွႆးဢၼ်ၼႆႉ ႁဝ်းဝႃႈၵေႃႈ ႁၼ်ၼွင်ႉၶဝ် တဵမ်တူဝ်လႄႈ ႁဝ်းၶဝ်ႁၵ်ႉလႄႈ ပီႈ ႁဝ်းဝႃႈ ၶဝ်ၵေႃႈ ၼၼ်ႉလႄႈ ၵဝ်ယဝ်ႉ သူၼေႃႈ သူၼေႃႈ ၵေႃႈမႆႈ ၶမ်ႈမႃးၼႆႉၵေႃႈ သမ်ႉမီးလူဝ်ႇတိုၵ်းမႃးၼႆ။ ၼွင်ႉဢၢင်ႈပီႈဢၼ်ၼႆႉ ၶိုၼ်းၼႆႉ ပၼ်ႁဝ်းမႃးလူႉၵွင်ႈၵၼ်ယဝ်ႉ ပႃးလုၵ်ႈသွၼ်ႇၵၼ်လႄႈ ႁဝ်းဝႃႈ ပီႈႁၼ်ၼွင်ႉၵွႆးလႃႈ မိူဝ်ႈဢၼ်ႁူပ်ႉၼႆႉ မိူဝ်ႈဢၼ်ၼၼ်ႉသေလႄႈ ၵမ်းၼႆႉ ႁဝ်းဝႃႈ ပီႈႁၼ်ၼွင်ႉၵွႆးလႃႈသေလႄႈ ႁဝ်းဝႃႈၵေႃႈ ၶိုၼ်းဢဝ်လႆႈႁူပ်ႉၼႆႉ မိူဝ်ႈၵမ်းၼၼ်ႉ ႁဝ်းၵေႃႈ ၸွမ်းမႃးၸွမ်းတီႈၼေႃႈ ၼေႃႈ သူၼေႃႈ မၼ်းၼႆႉ ထၢတ်ႈမၼ်းယွမ်း မႃးထၢတ်ႈမၼ်း ႁဝ်းတေလၢတ်ႈ ၶၼႃႇတီႈၵေႃႈမႃး ၵေႃႈမႆႈၼူၼ်းၼႃႇ ပီႈၶိုၼ်းမႃး ၶိုၼ်းမႃး ႁဝ်း ၶႃႈ ပီႈၼႆႉ တင်းၸႂ်ႁဵၼ်း ၸႂ်ႁဵၼ်းၼႆႉ ပဵၼ်ၶွင်ပီႈယိင်းသေၵမ်းၶႃႈၼေႃႈ။ ပီႈမေႃၼႃႈတၢၼ်ႇၼႃႈၶႅၼ်ႇၼႃႇ တႄႉဝႃႈၶႃႈပီႈ။ ဢဝ်ပွႆႇဝႆႉၼၼ်ႉၼၼ်ႉၵေႃႈလႄႈ။ ၵေႃႈၶႂ်ႈၼွၼ်းဢဵၼ်ၼၢင်း ဢဝ်ၼၼ်ႉၶဝ်မႃးလုၵ်ႉၼႆလႃႇ။ ၶဝ်ထၢမ်ဝႃႈ တေလႆႈၼွၼ်းၼၼ်ႉၼၼ်ႉၼၼ်ႉ ၶဝ်မႃးလုၵ်ႉၼႆလႄႈ။ ႁႃး ဢဝ်သိူဝ်ႈၼၼ်ႉၼႃႇ ပဵၼ်တီႈၼွၼ်းဢဝ်ၼၼ်ႉၼႃႇ။ ဢေႃႈ ဢေႃႈ ၸဝ်ႈ တေလၢတ်ႈၶိုၼ်းၼွၼ်းၼေႃႈ မေႃၵၢၼ်လၢတ်ႈၶိုၼ်းၼွၼ်းၼေႃႈ။ ၼွၼ်းဢဝ်ၶႃႈ လႆႈသွင်ၼိုင်ႈ ပိူၼ်ႈၼွၼ်းဝႆႉ ဝႆႉတႃႇသွင်ၶိုၼ်းၼႆၶႃႈ လႆႈတႄႉတႄႉ။ ၵေႃႈမႃးဢဝ်ဝႃႈ ဝႃႈၼၼ်ႉၼႆႉ ပွင်ႇၸိူင်ႉၼၼ်ၼေႃႈ။ မႃးထၢင်ႇၶဝ်ၽႂ်ၼႃႇ။ ၶဝ်ၵေႃႈဝႃႈ တၢႆၵုင်ႈ ၽႂ်မၼ်းၶိုၼ်းမီးၼူတ်ႇ။ မၼ်းမီးတႄႉၼၼ်ႉ ပဵၼ်ၼွင်ႉသၢဝ်လူး။ မူင်းလႅင်းၵေႃႈ လုင်းၸိူဝ်းလဵဝ်ၼႃႇ။ လုင်းၶဝ်ဢၼုၺၢတ်ႈဢႃႈ ၶဝ်သဵင်ၵၼ်ၼႆႉ မူင်းၼၼ်ႉထႅင်ႈၼႆႉ။ ၶဝ်ဝႃႈ ၶဝ်ယွမ်းဢႃႈ။ ဢၼုၺၢတ်ႈ ပိူၼ်ႈဝႃႈၶဝ် ပိူၼ်ႈၵေႃႈၵျိူၵ်ႈလူးၼၼ်ႉ မၼ်းၵေႃႈၸဝ်ႈ။ ပိူၼ်ႈဝႃႈ ႁဝ်းယုမ်ႇယမ်ပိူၼ်ႈၼႃႇ ႁဝ်းယုမ်ႇယမ်ပိူၼ်ႈၼႃႇ။ ၼႃႇလီႇမီးၼႃႇ မၼ်းၸဝ်ႈၼႃႇ။ မိူဝ်ႈတၢင်းသူယွၼ်းတဵင်ႈၵၼ်ၼေႃႈ။ ပၼ်သဵင်တၢင်းသင်လူးဢႃႈ။ ယႃႇပဵၼ်ၼမ်ႉသွၵ်ႈလၢႆလၢႆၼႃႇ တၢင်းမိူင်းပၢၼ်ၼႃႇ။ တၢင်းၸၢင်ႈလူး ၶႂ်ႈလုၵ်ႉၼွင်ႉၵေႃႈ ၶဝ်ၸႂ်ၵႆၵၼ်ၼေႃႈ ၼမ်ႉမႃး တၢင်းမိူင်းပၢၼ် ၸႂ်ၵႆၵၼ်ၼေႃႈ။ တၢင်းလူႇ တၢင်းၶဝ် ၼမ်ႉႁွမ်လူး ၼမ်ႉႁွမ်လူး လဵင်ႉမႃးလူး။ ၸႂ်ႈဢႃႈ။ ယႃႇႁႃလႆႈတၢင်းပၢႆႈၼႃႈ ပီႈၸၢမ်ယုၼ်းၼႃႈ။ တၢႆဢႃႈ ၵူၺ်းဝႃႈၵႆႈမီးၼူတ်ႇ။ ဢဝ်မႆႉပႅတ်ႈၶေႃးလွင်ႈၼမ်ႉငွႆႈဢဝ်မႃး။ ပီႈဝႃႈၼေႃႈ။ ပီႈၼွင်ႉၵူႈႁၵ်ႉပီႈၼမ်လႄႈ တွၼ်းၵႄႈၼႃႈပီႈၼႃႈ သင်ၸိူဝ်ႉႁူႉဝႃႈ ပီႈမီးလုၵ်ႈပီႈ မီးလႄႈ ႁွမ်ဢီးၼွင်ႉဢႃႇမႃႇပဵၼ် ၶႂ်ႈၵႃႈၶၼ်သႃႇ ပီႈႁၵ်ႉႁၵ်ႉဝႆႉတၢင်းလင်ၼေႃႈ ပီႈၼေႃႈ။ မၼ်းၵေႃႈႁဵတ်းၵၼ်ၵႃႈႁႃႉ၊ ႁဵတ်းႁႂ်ႈယႃႇႁဵတ်းၵႃႈလႄႈ။ ၼၼ်ႉၼၼ်ႉၼေႃႈ။ ႁႃႉ။ သင်ပီႈဢိူၺ်းၵႃႈ ပေႃးၼင်ႇတီႈၶဝ်လႄႈ ၸွၼ်ႇတူၺ်းၼႃႈလုၵ်ႈၼႃႈ ပီႈႁဝ်းၶႃႈပီႈ မိူၼ်ၼင်ႇဝႃႈ မႃးႁၵ်ႉသူပီႈၼႆၵေႃႈ သူသမ်ႉမီးလုၵ်ႈမီးၼေႃႈပီႈၼေႃႈ၊ ၵူႈပီမီးၶႃႈလဵၼ်ႈ ပႆၸွမ်းမိူဝ်းႁၵ်ႉဢဝ်ပီႈပႆၸွမ်း။ မိူဝ်ႈႁဵတ်းမႄႈၶိမ် ယႃႇယၵ်ႉႁူႁဵမ်ႇလႅင်းၵေႃႈ။ မိူဝ်ႈလႃႈ ယၵ်ႉယူႇ။ ဢေႃႈ ၸိူဝ်းလႅင်ၼေႃႈ။ မၼ်းမီး မႄႈပၢႆမိူဝ်ႈႁဝ်းပႅတ်ႈဢဝ်ၼၼ်ႉ။ ယႃႇပေပၢႆႈလေႃႈ ၵူၼ်းႁဝ်း။ သင်ပီႈၼွင်ႉၼွင်ႉဝႃႈ ၵႃႈယဝ်ႉ ပီႈဢမ်ႇႁၢင်ႈ ၵႃႈယႂ်ႇ တၢင်းၼႆႉ ယၢတ်ႇၼႃႇၼႆ ၸႂ်ၼွင်ႉ ပီႈတၢင်းလၢတ်ႈၼႆႉ တွင်းၼႃႈၼႆႉ ၶႂ်ႈၵူဝ်သူဝႃႈ တၢင်းပႃႈလင်ပီႈ ဝႆႉၽႂ်လႃႇ ႁၢမ်ႈႁၼ်ၸွမ်းၼေႃႈ ပီႈႁၼ်ၼႃႇ ၸွမ်း။ ဢၼ်ၼႃႇ ပီႈႁႂ်ႈၶႃႈပၼ်ယိၼ်းၸိူဝ်း ပီႈႁႂ်ႈၶႃႈၸိူဝ်း တီႈႁူဝ်ၼႃႈႁဝ်းၼႆႉ ဝႃႈမၼ်းဝၢင်းတီႈၼၼ်ႉ ယွၼ်းၼႃႇ သူႇတွင်းဝႆႉပၼ် ပီႈႁဝ်းၼႃႇ ပီႈၼႃႇ တႄႇမႃးတီႈၵိၼ်တီႈသၢင်ႈ ပီႈႁဝ်းၵူႈၸိူဝ်ႉၵူႈမဵဝ်း ၵူႈမၼ်းၼႃႇ ႁွင်ႈပဵၼ်သဵၼ်ႈၸႂ်ၶေႃးၼႃႇ ပီႈၸႂ်ဢႃႈ။ ၶႃႈမႃးႁႃလီပီႈၼၢင်းဢိူၺ်း တဵမ်တီႈၵိၼ်တီႈသၢင်ႈ ပီႈႁႃၵေႃႈ ၸႄႈၸႄႈၵူႈမဵဝ်းၼႃႇ ၶွင်ၼွင်ႉတႄႉ သူးတွင်းၸွႆႈပၼ်ၵူႈၶိင်းဢႃႈၶႃႈ။ ၸိုင်ႁႃၼေႃႈၼႃႇ ႁႃၼႃႇၼႃႇယႄႈ ပီႈၼၢင်းဢႃႈလႃႈ ပဵင်းဢႃႈ ၸႂ်ၶႃႈၼႃႇ ပီႈၼၢင်း။ ၵူၼ်းၼႆႉ ၶဝ်ႈလႆႈပဵၼ်ဝႃႈၼေႃႈ ၵိုတ်းပဵၼ်ၶွမ်းမႅၼ်ႉ လႅၼ်ႈၵိုတ်းလႅၼ်ႈၶိုၼ်ႈ။ ပီႈၼၢင်းလႃႈ ၸဝ်ႈပဵၼ်ၸဝ်ႈ မီးၶဝ်ႈယဝ်ႉဢႃႈ သူၸဝ်ႈမီးငိုၼ်းၼႃႇ ပီႈၼႃႇ ၶိုၼ်းၸႂ်ႁၢင်ႈလီ ၶိုၼ်းၶိုၼ်းႁိူၼ်း မီးႁိူၼ်းၼႃႇ ၵေႃႈလင်တႅၵ်ႇယႂ်ႇယႂ်ႇ ၼေႃႈႁႃႉ မီးလုၵ်ႈၵၢၼ်မႂ်ႇမႂ်ႇၶႃႈ ပီႈၼၢင်းဢိူၺ်း ၸဝ်ႈၸိုင်ႁႃပဵင်း ၸႂ်ၶႃႈၼႃႇ ပီႈၼႃႇ။ မႃးၶႅပ်းၶႅင်ႇၶဝ် ဝႃႈမႃးၼၼ်ႉၵေႃႈ ၵေႃႈ ဢူၺ်း ၼိုင်ႈပီၶႃႈမႃးၼႃႇ ၸဝ်ႈၼႃႇၵႂႃႇလႄႈၵေႃႈ ၸင်ႇမီးၵိပ်းၵၢၼ်မႂ်ႇမႂ်ႇ ၽေႃႇလႆႈမီးယၢင်ႇ ၸႃႉမႃးၵၼ်ၼႃႇ ၸိုင်ႁိုဝ်ပီႈၼွင်ႉ ၸႅင်ႈၸႂ်ၵူၼ်းၼႃႇ ၵူႈၸႃႉ ၵႂႃႇၸႃႉၵႂႃႇပဵၼ်မႃးၶႃႈၼႃႇ ပီႈပဵၼ်မႃး။ တီႈၵိၼ်တီႈသဝ်း တီႈမိူင်းတီႈႁဝ်းၼႆႉၼႆၵႂႃႇ ဝႃႈၼၼ် ၵူၼ်းတၢင်းႁူၺ်ႈၵၢၼ်ၼႆႉ ဝႃႈပီႈမၢၼ်ႈၼႆႉ ပျေႃႇလႄႈ တွၼ်ႈတႄႉၼေႃႈ ပီႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တၢမ်ႇယွၼ်း ပႆႇၶဵၼ်ၼႃႈပီႈဝႃႈ တေဢၢပ်ႈၼႃႈ။ ႁၢပ်ႇလႄႈ ၵမ်းမႂ်ႇ။ မႄႈၶၢင်ႈၶိင်ၼမ်ဢေႃႈ။ ဢဝ်ဝႆႉ ဢဝ်တဵမ်တီႈ ဢဝ်တဵမ်တီႈ တႃႇၵႂႃႇဝႃႈၼႆႉ တႃႇႁၢႆၶိုၼ်းၼႃႇမႄႈ။ ၵေႃႈၶွပ်ႈၶုၼ်းၼမ်ၶႃႈ သႅင်ႁွမ် ဝၼ်းၼႆႉဝႆႉယဝ်ႉ ၶွပ်ႈၶုၼ်းၸဝ်ႈႁိုဝ်ၼႃႇ။